မႂ်ႇသုင်ၶႃႈ မႃးလႆႈၵေႃႈ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 16 ၶႃႈ ထူၼ်ႈ 4 ၶႃႈ 2025။ တႄႇဝႃႈ မိူဝ်ႈၼႆႉၵေႃႈ မီးၶၢဝ်ႇငၢဝ်း လွင်ႈတူင်ႉၼိုင် ၶွင်ၸုမ်းသိုၵ်းပွင်ၸုမိူင်းလူႇ ၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းလႆႈႁပ်ႉၵိၼ်ၸၢင်ႈ လႄႈတင်း ပီႈၼွင်ႉဝႃႉပၢင်သၢင်း UWSA ၶႃႈ ပီႈၼွင်ႉၶႃႈ။ ႁဝ်းၶႃႈတေလႆႈႁၼ် တွင်ႈဢၼ်မၢၵ်ႇတႅၵ်ႇသႂ်ႇလူတ်ႉၵႃး ၸုမ်းသိုၵ်းၶူဝ်းၶဵဝ်ပွင်ၸု လႄႈ ပီႈၼွင်ႉဝႃႉပၢင်သၢင်း ၶႃႈတေလႆႈႁၼ်ဝႃႈ မၢၵ်ႇၵႆႉတႅၵ်ႇသႂ်ႇလူတ်ႉၵႃး ၸုမ်းသိုၵ်းၶူဝ်းၶဵဝ်ပွင်ၸုမိူင်းလူႇ လႄႈ ပီႈၼွင်ႉဝႃႉပၢင်သၢင်း ဢၼ်ၶဝ်ႈမႃးသႂ်ႇတႃႇသိပ်းမၢႆ SSA တူင်ႉၼိုင် မၼ်းတေပဵၼ်တီႈလၢႆးၶႃႈ မိူင်းၵိုင် မႃးထိုင်တီႈဝဵင်းႁူဝ်ပူင်း လူင်းၵႂႃႇထိုင်ဝဵင်းလွၵ်ႉၸွၵ်ႉ ၵျွၵ်ႉၵူႇၶႃႈ ပီႈၼွင်ႉၶႃႈ။ ႁဝ်းၶႃႈတေလႆႈႁၼ် လွင်ႈဢၼ်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး တူင်ႉၼိုင်ၸွမ်းၵၼ်တင်းပီႈၼွင်ႉဝႃႉပၢင်သၢင်း ၵႆႉၺႃးၵိၼ် မၢၵ်ႇၵႆႉတႅၵ်ႇသႂ်ႇလူတ်ႉၵႃး ၵူၺ်းပဵၼ်ၽႂ်ႁၢင်ႈၵၢင်မၢၵ်ႇတႄႉၵေႃႈ ပႆႇႁူႉတႄႉတႄႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈပဵၼ်ၵၢၼ်သႄႉသွမ်း လႄႈ ပဵၼ်ၵၢၼ်ၵၢဝ်ႇၼႄၵၼ်ၵူၺ်း။ မိူဝ်ႈပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ် တေလႆႈႁၼ်ဝႃႈ မၢၵ်ႇၵႆႉတႅၵ်ႇသႂ်ႇလူတ်ႉၵႃး ၸုမ်းသိုၵ်းပွင်ၸုမိူင်းလူႇၶႃႈ ပီႈၼွင်ႉၶႃႈ။ ဢမ်ႇၼၼ် ၶဝ်တေႁဵတ်းဢဝ်ႁင်းၵူၺ်း ၼင်ႇႁိုဝ်ပေႃးတေဢဝ်တၢင်းၽိတ်းမႃးပေႃႉသႂ်ႇပၼ် ၸုမ်းသိုၵ်းၶူဝ်းလၢႆး RC ၶႃႈ ပီႈၼွင်ႉၶႃႈ။ ၼင်ႇႁိုဝ်ပေႃးမီးၵူၼ်းမိူင်း ပေႃးတေႁၼ်ၽိတ်းႁၼ်ပိူင်ႈ ၼိူဝ်တပ်ႉသိုၵ်းၶူဝ်းလၢႆးၼၼ်ႉ ၶဝ်ၵေႃႈၶတ်းၸႂ် တႃႇတေႁၢင်ႈၵၢင်မၢၵ်ႇသႂ်ႇဝႃႈ ဢၼ်ၼႆႉပဵၼ်ၸုမ်းၶူဝ်းလၢႆး ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ လႄႈ ၶတ်းၸႂ်ႁၢင်ႈၵၢင်မၢၵ်ႇသႂ်ႇလူတ်ႉၵႃးၶဝ်သေဢမ်ႇၵႃး ပေႃးမီးၵူၼ်းမိူင်းၵေႃႈ ၵႆႉၺႃးၵိၼ်ၸွမ်း။ ဢၼ်ၼႆႉတေလႆႈဝႃႈပဵၼ်လွၵ်းလၢႆးႁဵတ်းသၢင်ႈၶွင်ၸုမ်းသိုၵ်းပွင်ၸုၶႃႈ ပီႈၼွင်ႉၶႃႈ။ ဝၢႆးဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁပ်ႉၵိၼ်ၸၢင်ႈ ၶိုင်လွၵ်းလၢႆးမႂ်ႇၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး တေႁွင်ႉဢဝ်ပေႃႈမႄႈၵူၼ်းမိူင်း ဢၼ်ယူႇတီႈၼႂ်းၼႃႈတီႈၵုမ်းၵမ် ၵူႈတီႈတီႈ မႃးတႄႇပဵၼ်တီႈလၢႆးၶႃႈ မိူင်းၵိုင် မႃးထိုင် ဝဵင်းႁူဝ်ပူင်း ဝဵင်းပၢင်လူင် ထုင်ႉသၼ်လွႆသၼဵၼ်း လူင်းၵႂႃႇထိုင်ဝဵင်းလွၵ်ႉၸွၵ်ႉ ၵျွၵ်ႉၵူႇ လႄႈ ဢၢင်ႇတေႃး တေႁွင်ႉဢဝ်ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ၵူႈတီႈ ၼႂ်းၼႃႈတီႈၵုမ်းၵမ်။ ဝၼ်းမိူဝ်ႈၼႆႉ တေလႆႈဝႃႈလၢၵ်ႇလၢႆးၶႃႈ ယွၼ်ႉၶဝ်တေႁွင်ႉၵႂႃႇတီႈငဝ်ႈငုၼ်းဝၢၼ်ႈႁႆး တေထၢမ်ပေႃႈမႄႈၵူၼ်းမိူင်း ၵဵဝ်ႇၵပ်းလူၺ်ႈလွင်ႈမၢၵ်ႇၵႆႉတႅၵ်ႇ ၼႂ်းၼႃႈတီႈၵုမ်းၵမ် ၶွင်တပ်ႉသိုၵ်းဝၢၼ်ႈႁႆး။ သိုၵ်းၶူဝ်းၶဵဝ်ဝၢၼ်ႈႁႆး လၢတ်ႈဝႃႈ တေပွႆႇၶူဝ်းလၢႆးဝႆႉၵေႃႈ ဢမ်ႇလႆႈယဝ်ႉ ဝႃႈၼႆ။ ယွၼ်ႉဝႃႈ ၶူဝ်းလၢႆးၼၼ်ႉ ႁဵတ်းလွင်ႈသုၵ်ႉယုင်ႈဢူၼ်ၵဝ်း ၼႂ်းၼႃႈတီႈၶဝ်။ ၵွပ်ႈၼၼ်လႄႈ ၶဝ်မီးၽႅၼ်ၵၢၼ် တႃႇတေႁွင်ႉဢဝ်ပီႈၼွင်ႉဝႃႉပၢင်သၢင်း ႁႂ်ႈၶၢမ်ႈၶူင်းသေလႄႈ မႃးလိုပ်ႈလမ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁႂ်ႈပေႃးလႆႈထွႆလႆႈပၢႆႈ မိူၼ်ၼင်ႇမိူင်းသၼ်လွႆၸိုင်ႈတႆး ပွတ်းႁွင်ႇၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ပေႃးၶႃႈလႆႈမႃးတူၺ်း ၽႅၼ်ၵၢၼ်ၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးၼၼ်ႉ တေလႆႈဝႃႈၶိုၵ်ႉၶၵ်ႉဝႆႉၶႃႈ ပီႈၼွင်ႉၶႃႈ။ သင်ၶဝ်ႁဵတ်းၸိူင်ႉၼၼ် ပီႈၼွင်ႉဝႃႉပၢင်သၢင်း ယွၼ်ႉသိုၵ်းမၢၼ်ႈပၼ်ႁႅင်းလႄႈ ၵႂႃႇလႆႈၵူႈတီႈ ဢဝ်လူတ်ႉၵႃးသႂ်ႇမၢၵ်ႇလူင် မႃးတူၺ်းမၢၵ်ႇ 107၊ 520၊ 81၊ 82 ယမ်ႉ။ မိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ပေႃႈမႄႈၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈ ၼႂ်းတႃႈတီႈၵုမ်းၵမ် ၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးၼၼ်ႉ ၽႂ်ၵေႃႈႁူႉဝႃႈ တေၵူဝ်ယူႇၶႃႈ။ ယွၼ်ႉဝႃႈ သင်ၶဝ်ဢမ်ႇလၢတ်ႈၸွမ်း မိူၼ်ၼင်ႇတီႈၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး တဵၵ်းတဵင်ၼၼ်ႉၵေႃႈ ၸၢင်ႈတေၺႃးတၢမ်ႇၶွၼ်ႉ လႄႈ ၺႃးတၢမ်ႇၶင်ၶွၵ်ႈ ၸႃႉၵႂႃႇၸိူဝ်းၼႆႉ။ မီးၶၢဝ်ႇဢွၵ်ႇမႃးဝႃႈ တႄႉၵေႃႈ ၽၢႆႇတၢင်းၸုမ်းၶူဝ်းၶဵဝ်ဝၢၼ်ႈႁႆး တေႁွင်ႉဢဝ်ပီႈၼွင်ႉတႆး ဢၼ်ယူႇၼႂ်းၼႃႈတီႈၵုမ်းၵမ်တင်းသဵင်ႈ ၶိုၼ်ႈႁွတ်ႈ တီႈငဝ်ႈငုၼ်းဝၢၼ်ႈႁႆး တႃႇတေတွင်ႈထၢမ် ၵဵဝ်ႇၵပ်းလူၺ်ႈလွင်ႈမၢၵ်ႇတႅၵ်ႇ ၼႂ်းပိုၼ်ႉတီႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ သင်ပေႃႈမႄႈၵူၼ်းမိူင်း ၸိူဝ်းယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈၼၼ်ႉ လၢတ်ႈဝႃႈ ၸႂ်ႈတႄႉၶႃႈဢေႃႈ မၢၵ်ႇတႅၵ်ႇတီႈဝၢၼ်ႈႁဝ်းၶႃႈ ပေႃးၶဝ်ႈမႃးတူၺ်းတီႈမိူင်းၵိုင် မိူၼ်ၼင်ႇတီႈႁူဝ်ၶၢႆးႁၢမ်းငၢႆး ဢိူင်ႇတူင်ႇလၢဝ်း ၸႄႈဝဵင်းမိူင်းၵိုင် ၸၢၵ်ႇၵႂႃႇၸိူဝ်းၼႆႉ မႃးထိုင်တီႈဝဵင်းႁူဝ်ပူင်း လူင်းၵႂႃႇထိုင်တၢင်းဝဵင်းလွၵ်ႉၸွၵ်ႇလႄႈ ၵျွၵ်ႉၵူႇ ဢၢင်ႇတေႃး သင်ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈၼၼ်ႉ ၽွမ်ႉသဵင်ပဵင်းပၢၵ်ႇၵၼ်သေ လၢတ်ႈဝႃႈ မၢၵ်ႇတႅၵ်ႇၼႂ်းပိုၼ်ႉတီႈၶဝ် လွင်ႈသုၵ်ႉယုင်ႈႁူၼ်ၵဝ်ႇၼႆႉ ပဵၼ်တပ်ႉသိုၵ်းၶူဝ်းလၢႆး RC မႃးႁဵတ်းသၢင်ႈၼၼ်ႉ ပွင်ႇဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဢၼ်မီးၸဝ်ႈပၢင်ႇၾႃႉ ၶုၼ်သႅင် လႄႈ ၶိူဝ်းတႆး ၸဝ်ႈသူႉထူင်လူမ်း။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ မီးၶၢဝ်ႇဢွၵ်ႇမႃး လွင်ႈဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး တေႁွင်ႉဢဝ်ပေႃႈမႄႈၵူၼ်းမိူင်း ၼႂ်းၼႃႈတီႈၵုမ်းၵမ် ၵမ်ဝၢၼ်ႈ ၵမ်ဝၢၼ်ႈၶႃႈ ႁွင်ႉၶိုၼ်ႈၵႂႃႇတီႈငဝ်ႈငုၼ်းဝၢၼ်ႈႁႆး လၢတ်ႈလူၺ်ႈလွင်ႈ ၼႂ်းၵႄႈၵၢင်တႆးတေႃႇတႆး ၵႆႉႁၢင်ႈၵၢင်မၢၵ်ႇသွတ်ႉမၢၵ်ႇသႂ်ႇၵၼ် ၸၢၵ်ႇၵႂႃႇၸိူဝ်းၼႆႉ။ သင်ၽူႈၼမ်းဢမ်ႇၼၼ် ၸွမ်သိုၵ်းလူင် ၸဝ်ႈပၢင်ႇၾႃႉ လႄႈ ၶုၼ်သႅင် ၶိူဝ်းတႆး ႁူမ်ႈပႃးၸဝ်ႈသူႉထူင်လူမ်း ၶဝ်ၸဝ်ႈၸိူဝ်းၼႆႉ ႁၼ်လီၸွမ်း လႄႈ ႁၼ်ဝႃႈ တပ်ႉသိုၵ်းၶူဝ်းလၢႆး RC ၼၼ်ႉ ပဵၼ်ၽူႈဢၼ်ႁဵတ်းလွင်ႈသုၵ်ႉယုင်ႈႁူၼ်ၵဝ်ႇ ၼႂ်းၼႃႈတီႈၵုမ်းၵမ် ပေႃးၼႆၸိုင် ၶဝ်လၢတ်ႈဝႃႈ တေႁွင်ႉဢဝ်ပီႈၼွင်ႉဝႃႉပၢင်သၢင်း ၶၢမ်ႈၶူင်းလူင်းမႃးသေလႄႈ လုပ်ႇလမ်းပႅတ်ႈ တပ်ႉသိုၵ်းၶူဝ်းလၢႆး RC ႁႂ်ႈပေႃးလႆႈဢွၵ်ႇပူၼ်ႉၼႂ်းပိုၼ်ႉတီႈ။ ၶဝ်လၢတ်ႈဝႃႈ မၼ်းပဵၼ်ၸိူင်ႉၼႆမႃးလၢႆပီၶႃႈ ပီႈၼွင်ႉၶႃႈ။ သင်ၶဝ်တေပွႆႇဝႆႉ ၵေႃႈမူၼ်ႉဝႃႈ တပ်ႉသိုၵ်းၶူဝ်းလၢႆး RC ၼၼ်ႉ တေႁဵတ်းလွင်ႈသုၵ်ႉယုင်ႈၵႂႃႇထႅင်ႈလႄႈ ၶဝ်ႁႃလွၵ်းလၢႆး ဢဝ်ၸဝ်ႈၶႅၵ်ႇမႃးပေႉၸဝ်ႈႁိူၼ်း ဢဝ်ပီႈၼွင်ႉဝႃႉပၢင်သၢင်း မႃးလုပ်ႇလမ်းလႄႈ လုပ်ႇတိုၵ်းတပ်ႉသိုၵ်းၶူဝ်းလၢႆး RC။ သင်ပဵၼ်မႃးၸိူင်ႉၼၼ်ၵေႃႈ ႁဝ်းၶႃႈၵေႃႈ တေလႆႈႁၼ်ဝႃႈ တပ်ႉသိုၵ်းၶူဝ်းလၢႆး RC မီးမူႇလဵဝ်ၸုမ်းလဵဝ်ၵူၺ်း တေႁႃလွၵ်းလၢႆး တႃႇတေႁႄႉၵင်ႈလႆႈၸိူင်ႉႁိုဝ် ၵေႃႈလီလႆႈမႆႈၸႂ်ဝႆႉၶႃႈ ပီႈၼွင်ႉၶႃႈ။ ၼႂ်းၶၢဝ်ႇတႄႉၵေႃႈ လၢတ်ႈဝႃႈ ပေႃးထိုင်မႃးဝၼ်းထီႉ 17 18 ၶႃႈ ပီႈၼွင်ႉၶႃႈ ၶၢဝ်းတၢင်းထႅင်ႈဝၼ်းသွင်ဝၼ်း ၽၢႆႇတၢင်းၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁပ်ႉၵိၼ်ၸၢင်ႈ တေႁွင်ႉဢဝ်ပေႃႈမႄႈၵူၼ်းမိူင်း မႃးတပဵၼ်ၵွၼ်းဢိူင်ႇႁႃႉ လုင်းၵၢင်ႉ လုင်းၵႄႇ လုင်းႁဵင် ပေႃႈမႄႈၵူၼ်းမိူင်း ႁႂ်ႈၶိုၼ်ႈႁွတ်ႈတီႈငဝ်ႈငုၼ်းဝၢၼ်ႈႁႆး လၢတ်ႈၼႄလွင်ႈၼႂ်းၵႄႈၵၢင် သွင်တပ်ႉသိုၵ်းတႆး ၸွင်ႇသမ်ႉမၢၼ်ႇမႅၼ်ႈတႄႉႁႃႉ တီႈဢၼ်မၢၵ်ႇၵႆႉတႅၵ်ႇ ၼႂ်းၼႃႈတီႈၵုမ်းၵမ် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး မၢင်ဢွင်ႈတီႈ တပ်ႉသိုၵ်းၶူဝ်းလၢႆး ဢမ်ႇလႆႈယူႇၼႂ်းပိုၼ်ႉတီႈသေတႃႉၵူၺ်း ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးလႄႈ ၸၢႆးတႆးဢွၼ်ႇလွႆၶေႃၵေႃႈ ၵႆႉဢွၵ်ႇမႃး ပိုၼ်ၽၢဝ်ႇၵၢဝ်ႇၼႄယူႇၵူႈဝၼ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ သင်ပေႃႈမႄႈၵူၼ်းမိူင်းၼၼ်ႉ ထုၵ်ႇတဵၵ်းတဵင် ႁႂ်ႈလၢတ်ႈၸွမ်းၼင်ႇတီႈၶဝ်သင်ႇ တီႈၶဝ်ႁႂ်ႈ ပေႃႈမႄႈၵူၼ်းမိူင်းၼၼ်ႉလၢတ်ႈ ပေႃးၼႆၸိုင် မူၼ်ႉဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး တေႁွင်ႉဢဝ်ပီႈဢၢႆႈလူင်ၶဝ် မိူၼ်ၼင်ႇပီႈၼွင်ႉဝႃႉပၢင်သၢင်း ၶၢမ်ႈၶူင်းလူင်းမႃး တွပ်ႇပၼ်တပ်ႉသိုၵ်းၶူဝ်းလၢႆး RC ထႅင်ႈၶႃႈ ပီႈၼွင်ႉၶႃႈ။ သင်ပဵၼ်ၸိူင်ႉၼၼ်မႃးတႄႉၵေႃႈ တပ်ႉသိုၵ်းၶူဝ်းလၢႆးၼၼ်ႉ လူဝ်ႇႁႃလွၵ်းလၢႆးႁႄႉၵင်ႈ တႃႇတေၵႅတ်ႇၶႄႁႄႉၵင်ႈ ၼႃႈတီႈၵုမ်းၵမ် လႄႈ ၵႅတ်ႇၶႄႁႄႉၵင်ႈပၼ် ပေႃႈမႄႈၵူၼ်းမိူင်းတႆး ၼင်ႇႁိုဝ်ပေႃႈမႄႈၵူၼ်းမိူင်းတႆးႁဝ်းၶႃႈ ပေႃးတေဢမ်ႇလႆႈတုၵ်ႉၶ တေဢမ်ႇလႆႈႁၢပ်ႇလၢႆမႃႇပႃးလၢႆၵၢၼ် ထုၵ်ႇလီလႆႈႁႃလွၵ်းလၢႆးႁႄႉၵင်ႈဝႆႉ မိူင်းတႆးႁဝ်းၶႃႈ ပီႈၼွင်ႉၶႃႈ။ သင်ႁႃလွၵ်းလၢႆးႁႄႉၵင်ႈဝႆႉ သင်ပၼ်ပီႈၼွင်ႉဝႃႉပၢင်သၢင်း လႄႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ထူဝ်းၼႃႈတီႈမႃးထိုင် မိူင်းသလၢႆး ၸိုင်ႈတႆးပွတ်းၸၢၼ်း မွၵ်ႇမႆႇလၢင်းၶိူဝ်း မႃးထိုင်မိူင်းပၼ်ႇ ၸၢၵ်ႇၵႂႃႇၸိူဝ်းၼႆႉ ဝူၼ်ႉဝႃႈ တပ်ႉသိုၵ်းၶူဝ်းလၢႆးၵေႃႈ တေဢမ်ႇမီးတီႈယူႇ တေၵိုတ်းဝႆႉတီႈလဵဝ်ၼၼ်ႉၵေႃႈ ငဝ်ႈၸိုင်ႈလွႆတႆးလႅင်း ၵူၺ်းယဝ်ႉၶႃႈ ပီႈၼွင်ႉၶႃႈ။ တႃႇတေမီးႁႅင်းသိုၵ်းၵေႃႈ ဢမ်ႇမိူၼ်မိူဝ်ႈၵွၼ်ႇယဝ်ႉၶႃႈ။ သင်ဝႃႈသုမ်းၼႃႈတီႈၵုမ်းၵမ်ထႅင်ႈပွၵ်ႈၵမ်းၼႆႉ ၼႃႈတီႈၵုမ်းၵမ်ၶွင်တပ်ႉသိုၵ်းၶူဝ်းလၢႆး RC ဢၼ်မီးယူႇလၢႆၸႄႈဝဵင်း ဝၼ်းမိူဝ်ႈၼႆႉ တေလႆႈဝႃႈပဵၼ်ဢွင်ႈတီႈလိုၼ်းသုတ်းယဝ်ႉၵေႃႈဝႃႈၶႃႈ ပီႈၼွင်ႉၶႃႈ။ သင်သုမ်းထႅင်ႈပွၵ်ႈၵမ်းၼႆႉၵေႃႈ တေဢမ်ႇမီးၼႃႈတီႈၵုမ်းၵမ် ၼႂ်းမိူင်းသၼ်လွႆၸိုင်ႈတႆးယဝ်ႉၶႃႈ။ ၵွပ်ႈၼၼ်လႄႈ ယႃႇပေဝႆႉမဝ်မၢင်လႄႈ ထုၵ်ႇလီလႆႈႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်ႈတၼ်း ဝၢႆးသေမီးၶၢဝ်ႇဢွၵ်ႇမႃးၸိူင်ႉၼႆၶႃႈ ပီႈၼွင်ႉၶႃႈ။ ၵူၺ်းၶၢဝ်ႇၵေႃႈပဵၼ်ၶၢဝ်ႇၼႆၼေႃႈ တေဢမ်ႇတေဝႃႈၵၼ်ထႅင်ႈၵမ်းၼိုင်ႈၶႃႈ ပီႈၼွင်ႉၶႃႈ။ ပေႃးပီႈၼွင်ႉဝႃႉပၢင်သၢင်း ၶၢမ်ႈၶူင်းလူင်းမႃးတူပ်းတပ်ႉသိုၵ်းၶူဝ်းလၢႆး RC ၵေႃႈပွင်ႇဝႃႈ ၶၢဝ်ႇတီႈဢွၵ်ႇမႃးၼၼ်ႉ မၢၼ်ႇမႅၼ်ႈၶႃႈ ပီႈၼွင်ႉၶႃႈ။ ပေႃးပီႈၼွင်ႉဝႃႉပၢင်သၢင်း ဢမ်ႇၶၢမ်ႈၶူင်းလူင်းမႃး ဢမ်ႇတူပ်းဢမ်ႇယိုဝ်းၵေႃႈ ပွင်ႇဝႃႈၶၢဝ်ႇၼၼ်ႉ ဢမ်ႇမၢၼ်ႇမႅၼ်ႈၶႃႈ။ ၵွပ်ႈၼၼ် ႁဝ်းၶႃႈထုၵ်ႇလီလႆႈပႂ်ႉတူၺ်း ငဝ်းလၢႆးၵႂႃႇၸွမ်းၵၼ်ထႅင်ႈၶႃႈ ဝႃႈဝၼ်းမိူဝ်းၼႃႈၼၼ်ႉ ထႅင်ႈ 2-3 ဝၼ်း ဝၼ်းမိူဝ်းၼႃႈၼႆႉၶႃႈ တေပဵၼ်ၸိူင်ႉႁိုဝ် တပ်ႉသိုၵ်းၶူဝ်းလၢႆး RC ၸွင်ႇသမ်ႉတေထုၵ်ႇၺႃး ပီႈၼွင်ႉဝႃႉပၢင်သၢင်းလႄႈ သိုၵ်းၶူဝ်းၶဵဝ်ဝၢၼ်ႈႁႆး လိုပ်ႈလမ်းလႄႈ လိုပ်ႈတိုၵ်း မိူၼ်ၼင်ႇတီႈမီးၶၢဝ်ႇဢွၵ်ႇမႃးၶႃႈ ပီႈၼွင်ႉၶႃႈ။ ပေႃးၶဝ်ၵႂႃႇႁွင်ႉတႄႉၵေႃႈ ပီႈၼွင်ႉဝႃႉပၢင်သၢင်းၼၼ်ႉ ဝူၼ်ႉဝႃႈ မႃးၵမ်းသိုဝ်ႈၶႃႈ ပီႈၼွင်ႉၶႃႈ။ ပိူၼ်ႈတိုၼ်းႁၼ်ၼမ်ႉတွၼ်းၽွၼ်းလီ ၼမ်ႉလိၼ်ႁိၼ်ၽႃ မႃးတႄႉပဵၼ်ထၢၼ်ႇႁိၼ်ၵေႃႈလီ ၶမ်းၵေႃႈလီ ၵေႃႈမီးတင်းၼမ်လႄႈတင်းလၢႆၶႃႈ။ မႃးတႄႉပဵၼ်ထိူၼ်ႇၶိူဝ်းပႃႇမႆႉ ပေႃးပိူၼ်ႈမႃးၵေႃႈ ပိူၼ်ႈတေမႃးတႅပ်းမႃးတတ်း ယဝ်ႉၵေႃႈၶၢႆ ၼင်ႇႁိုဝ်ပေႃးတေလႆႈၶိုၼ်းလၢင်းၶႃႈ။ ယွၼ်ႉဝႃႈၶဝ်တေမႃးလူင်းတိုၼ်းလၢင်း မႃးတႄႉပဵၼ်ၵူၼ်းသိုၵ်းၶႃႈ မႃးတႄႉပဵၼ်မၢၵ်ႇမိုဝ်းၸိုၼ်းယၢမ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ပေႃးၶဝ်မႃးပိုတ်ႇပၢင်တိုၵ်းၵေႃႈ ၶဝ်ၵုမ်းၵမ်လႆႈၼႃႈတီႈၵေႃႈ ႁူႉဝႃႈတေၶၢႆမႆႉ ၶၢႆသၽႃႇဝ ဢၼ်မီးယူႇမိူင်းသၼ်လွႆၸိုင်ႈတႆး မႃးတႄႉပဵၼ်ထၢၼ်ႇႁိၼ် ၵူႈၸိူဝ်ႉၵူႈလွင်ႈၶႃႈ ပီႈၼွင်ႉၶႃႈ။ ပၼ်ႁူၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင်ၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး မီးၶၢဝ်ႇဢွၵ်ႇမႃးဝႃႈ တေႁွင်ႉဢဝ်ပီႈၼွင်ႉတႆး ၶိုၼ်ႈႁွတ်ႈပၢင်ၵုမ်တီႈငဝ်ႈငုၼ်းဝၢၼ်ႈႁႆး ပေႃးထိုင်မႃးဝၼ်းထီႉ 17 လႄႈ 18 ၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈၼႆႉ လၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ် ယႂ်ႇၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းလိူဝ်လၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။